မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉတၼ်း ယၢမ်း 9 မူင်းပၢႆ 15 ၼေႃႈ၊ ပဵၼ်ဝၼ်းမိူဝ်ႈၼႆႉတၼ်းၸဝ်ႉ ဢွၵ်ႇမႃးႁူပ်ႉၺႃးပီႈၼွင်ႉ ပေႃႈမႄႈပီႈၼွင်ႉၶဝ် မႃးတူၺ်းပၼ်မၢႆၽူင်း မႃးတူၺ်းပၼ်မၢႆၸၢၵ်ႈလၢတ်ႈၼေႃႈ။ ၼင်ႇႁိုဝ် ႁဝ်းတေပဵၼ်သထေးလူင် ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈသူၸဝ်ႈလွတ်ႈၽေး ႁႂ်ႈယႃႇပေပဵၼ်ယေႃးၵႃႇသင်ၼႃႇ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉၼႆႉ မၼ်းမီးႁႅင်း တူဝ်ၼပ်ႉၼႆႉ ပေႃးႁူႉၵေႃႈမီးဢၵျူဝ်း ပေႃးဢမ်ႇႁူႉၵေႃႈပဵၼ်ၽေးၼႃႇ။ တူဝ်ၼပ်ႉၼႆႉမၼ်း တူဝ်ၼိုင်ႈၼႆႉပဵၼ်ထၢတ်ႈၾႆးၼႃႇ၊ တူဝ်ၼိုင်ႈၼႆႉပဵၼ်တႃဝၼ်း၊ တူဝ်သွင်ၼႆႉပဵၼ်ထၢတ်ႈလိၼ် ပဵၼ်လိူၼ်၊ တူဝ်သၢမ်ပဵၼ်ထၢတ်ႈလူမ်း၊ တူဝ်သီႇပဵၼ်ထၢတ်ႈၼမ်ႉ၊ တူဝ်ႁႃႈပဵၼ်ထၢတ်ႈလိၼ်၊ တူဝ်ႁူၵ်းပဵၼ်ထၢတ်ႈၼမ်ႉ၊ တူဝ်ၸဵတ်းပဵၼ်ထၢတ်ႈၾႆး။ ပေႃးႁဝ်းဢမ်ႇႁူႉ ႁႂ်ႈႁဝ်းၸႂ်ႉၵႂႃႇၼႆႉ တူဝ်ပႅတ်ႇပဵၼ်ထၢတ်ႈၼမ်ႉ၊ တူဝ်ၵဝ်ႈပဵၼ်ထၢတ်ႈၾႆးၼႃႇ၊ တူဝ်သုၼ်ပဵၼ်ယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းလူဝ်ႇႁူႉတီႈပွင်ႇမၼ်းၼႃႇ။ ပေႃးတေဢဝ်မႃးၸႂ်ႉၼႆၵေႃႈ ႁႂ်ႈႁူႉတီႈပွင်ႇမၼ်း၊ ႁႂ်ႈႁူႉဢပျၢတ်ႈမၼ်း၊ ႁႂ်ႈႁူႉဢၵျူဝ်းမၼ်းၼႃႇ။ ပေႃးႁဝ်းလိူၵ်ႈဢဝ်တူဝ်လီမႃးၸႂ်ႉ ႁဝ်းၵေႃႈတေလႆႈပဵၼ်သထေး။ မိူဝ်ႈလဵဝ်ၼႆႉ ၶိုင်ႈၼိုင်ႈၶွင်ၵူၼ်းႁဝ်းၼႆႉ ၸႂ်ႉတူဝ်ၼပ်ႉမူတ်းဢႃႈ။ 50 ယႃႇၶၢႆႇၼူင်းၼႆႉ ၸႂ်ႉတူဝ်ၼပ်ႉမူတ်းဢႃႈ။ တင်ႈတႄႇတိုၼ်ႇမႃး တေႃႇထိုင်ပေႃးၼွၼ်းၼႆႉ ပေႃးဝႃႈမီးၽူင်းၼႆႉ ၸပ်းတူဝ်တႃႇသေႇ ၽူင်းၼႆႉၼႃႇ၊ ၽူင်းၼႆႉ ၸပ်းတူဝ်တႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ လူဝ်ႇလိူၵ်ႈဢၼ်လီလီမၼ်းၸႂ်ႉ၊ လူဝ်ႇလိူၵ်ႈဢၼ်လီၸႂ်ႉၶႃႈ။ ၶႃႈ မႂ်ႇသုင်ၶႃႈ လုင်းသြႃႇ၊ ယိၼ်းလီယိၼ်းၸူမ်းၶႃႈ၊ မႂ်ႇသုင်ၶႃႈၼေႃႈ။ ၸူဝ်ႈပီႈၼွင်ႉႁဝ်းၶဝ် ပႆႇမႃးထၢမ်ၼႆႉ လုင်းသြႃႇတေၼႆႉ ႁႂ်ႈသူၸဝ်ႈတူၺ်းၸိူင်ႉၼႆ ၵူႈၵေႃႉၵူႈၵေႃႉၼႃႇ။ ပေႃးသူၸဝ်ႈတူၺ်းၸိူင်ႉၼႆၼႆႉ မၼ်းတင်းမီးသြႃႇၵေႃႉယူႇၸွမ်းသူဝႆႉ။ ပေႃးမီးပပ်ႉၼႆႉ ပေႃးသိုဝ်ႉဝႆႉပပ်ႉၼႆႉ မိူၼ်တင်းမီးသြႃႇပႃးၼိုင်ႈ ယူႇၸွမ်းၸဝ်ႈၼႃႇ ယူႇၸွမ်းသူၸဝ်ႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇသိုဝ်ႉဝႆႉၵူႈၵေႃႉၼႃႇ ပပ်ႉၼႆႉၼႃႇ။ ပေႃးသိုဝ်ႉဝႆႉၵေႃႈ မိူၼ်တင်းမီးသြႃႇပႃး ယူႇၸွမ်းသူဝႆႉတႃႇသေႇ။ ပေႃးဢမ်ႇလႆႈထၢမ်လုင်းသြႃႇၼႆၵေႃႈ သူၵေႃႈတူၺ်းၼႂ်းပပ်ႉၼၼ်ႉႁင်းၵူၺ်း။ တူဝ်လႂ်လီၼႃႇ တူဝ်လႂ်လီ တူဝ်လႂ်ဢမ်ႇလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸၢႆးထီးသႅင် လွႆလႅမ် 083 632 5955။ ဢၼ်ၼႆႉ ၶႅမ်ႉမႃးၶႃႈ။ ဢၼ်ၼႆႉလီဢႃႉၼႃႇ ဢၼ်ၼႆႉလီတႄႉတႄႉၼႃႇ။ 094 642 4119 ဢၼ်ၼႆႉၵေႃႈ လီၶႃႈၼႃႇ။ ဢွမ်လိူၼ် ထုင်ႉဢူးပဵမ်ႇ။ ၼႃႇ 084 615 8232 ၼႃႇ ဢၼ်ၼႆႉလီဢႃႉၼႃႇ ဢၼ်ၼႆႉလီၶႃႈ။ ၵူၼ်းၸၢႆးၼႆႉ လူဝ်ႇလႆႈမီး 15 ၼႃႇ၊ ၵူၼ်းၸၢႆးၼႆႉ လူဝ်ႇလႆႈမီး 15 ၼႃႇ။ ၵူၼ်းၸၢႆးၵူႈၵေႃႉ ၵူႈၵေႃႉၼႆႉ လူဝ်ႇမီး 15၊ 15 ၵေႃႈလႆႈ 14 ၵေႃႈလႆႈ။ ၵူၼ်းၸၢႆးၼႆႉ လူဝ်ႇလႆႈမီး 15 14 လူဝ်ႇလႆႈမီးၵူႈၵေႃႉ ၵူၼ်းၸၢႆးၼႆႉ။ 15 မီးပႃႇရမီႇ မီးဢမ်းၼၢတ်ႈ မီးပိင်ႇၺႃႇ။ 14 မီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸၢႆးၼႆႉ လူဝ်ႇႁႃၵႄႈ 15 ၵေႃႈလႆႈ 14 ၵေႃႈလႆႈ ႁႂ်ႈမီးဝႆႉၼႃႇ။ 097 935 7751 ၼၼ်ႉလီၶႃႈၼႃႇ။ 082 4911 562 ဢၼ်ၼႆႉလီ ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ။ 082 4911 562 ဢၼ်ၼႆႉလီဢေႃႈၶႃႈၼႃႇ။ ဢၼ်ၼႆႉတႄႉ 15 ၵေႃႈမီးဢႃႉ၊ 15 ၼႆႉ မီးပႃႇရမီႇ မီးဢမ်းၼၢတ်ႈၼႃႇ။ 62 ၼႆႉ မေႃလၢတ်ႈမေႃၸႃၼႃႇ၊ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ ၵေႃႈ လူဝ်ႇယႃႉဢၼ်ၼႆႉ လူဝ်ႇလႅၵ်ႈဢဝ်ၶႃႈ။ မႂ်ႇသုင်ၶႃႈ။ ပေႃးႁဝ်းဝႃႈ ပေႃးဢမ်ႇလႆႈထၢမ်လုင်းသြႃႇၼႆၵေႃႈ ၼႃႇ ပေႃးဢမ်ႇလႆႈထၢမ်လုင်းသြႃႇၵေႃႈ သူၵေႃႈ တူၺ်းၼႂ်းပပ်ႉၼၼ်ႉၼႃႇ ၼႃႇ ပပ်ႉၼႆႉ ၸၢႆးၶိတ်ႉ လွႆလႅမ် ပပ်ႉၼႆႉ ၶၢႆတီႈပၢင်လူင်ၶႃႈၼႃႇ။ ပပ်ႉၼႆႉ ၶၢႆတီႈလႂ်ၶႃႈ။ ပပ်ႉၼႆႉ ၶၢႆတီႈပၢင်လူင်ၶႃႈ။ ပေႃးၼႂ်းမိူင်းတႆးႁဝ်းၼႆႉ ၶၢႆတီႈပၢင်လူင်ၶႃႈ။ မီးတီႈလၢၼ်ႉပဝ်ႇႁွမ်ပၢင်လူင်ၶႃႈ။ 062 632 9984 ၼႆႉၵေႃႈလီၶႃႈၼႃႇ။ 099 243 3255 ၼႆႉၵေႃႈလီၼႃႇ။ 064 976 1438 ဢၼ်ၼႆႉမၼ်းလီ 76 67 ၼႆႉမၼ်းလီၼႃႇ 76 67 ၼႆႉမၼ်းလီ။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် လႆႈယူႇၵေႃႉတီႈၵေႃႉတၢင်းၼႃႇ။ 6776 ၼႆႉ ပိူၼ်ႈဝႃႈ ၵႂၢမ်းတႆးၼႆႉ ပိူၼ်ႈဝႃႈ မူၺ်ႉလူင်ၼႃႇ ၵႂၢမ်းထႆးၵေႃႈဝႃႈ မူၺ်ႉလူင်ဢႃႉ ၵႂၢမ်းတႆးၵေႃႈဝႃႈ မူၺ်ႉလူင်ဢႃႉ ပိူၼ်ႈၸႂ်ႉၼႃႇ 6776 ၼႆႉ ပိူၼ်ႈၸႂ်ႉ။ 092 862 6241 ဢၼ်ၼႆႉၵေႃႈ လီဢႃႉၶႃႈၼႃႇ။ 094 614 636 ဢၼ်ၼႆႉလီဢႃႉ။ 083 591 5658 ဢၼ်ၼႆႉၵေႃႈ လီၶႃႈ။ 094 928 4751 ဢၼ်ၼႆႉၵေႃႈ လီၶႃႈ။ 062 632 9984 ၼႃႇ လီ။ 84 ၼႆႉ ပေႃးၸႂ်ႉႁိုင်ၼႆႉ ၵႆႉပဵၼ် တွင်ႉၵႅၼ်ႇ တွင်ႉၸဵပ်း ပဵၼ် ႁူင်းၶဝ်ႈၸဵပ်း ၸိူင်ႉၼႆဢႃႉ။ ယဝ်ႉၵေႃႈ 84 ၼႆႉ ပေႃးပိူၼ်ႈၸႂ်ႉၵႂႃႇၸွႆႈ ၵမ်ႉႁႃႉ ဢႃႇမၶၢမ်ႇႁႃႉ ၸိူင်ႉၼႆ ယႃႇပေႁဵတ်းတြႃး။ ပေႃးႁဵတ်းၼႆ လႆႈၶိုၼ်ႈလုမ်းၼႃႇ လႆႈၶိုၼ်ႈလုမ်းတြႃး။ ယႃႇပေၵႂႃႇဢႃႇမၶၢမ်ႇပၼ်ပိူၼ်ႈၼႃႇ ယႃႇပေၵႂႃႇၵမ်ႉပၼ်ပိူၼ်ႈၼႃႇ ပေႃးမီး 84။ ဢၼ်ၼႆႉ ၶႅမ်ႉၵႅၼ်ႇၼႃႇ 094 614 6936 ဢၼ်ၼႆႉ ၶႅမ်ႉၵႅၼ်ႇၼႆႉ 636 ၼႆႉ ၶႅမ်ႉၼႃႇ 696 ၵေႃႈလီ 636 ၵေႃႈလီဢႃႉၼႃႇ။ 3 တင်း 6 ၼႆႉ ပေႃးယူႇၸွမ်းၵၼ်ၼႆႉ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ လၵ်းၵေႃႈလၵ်းလႅမ် လႅတ်းသႅဝ်းၼႃႇ။ 639 636 635 632 6324 လီၵူႈတူဝ် ဢၼ်ဝႃႈမႃးၼႆႉၼႃႇ။ 092 949 1578 ၼႃႇ ဢၼ်ၼႆႉၵေႃႈ လီၶႃႈ လီဢႃႉ။ 089 855 865 ဢၼ်ၼႆႉ လီၶႃႈ။ 063 4729 905 ဢၼ်ၼႆႉ ဢမ်ႇလီ။ 72 ၼႆႉ မၼ်းမီးငိုၼ်း၊ 7227 မၼ်းမီးငိုၼ်း၊ 905 ၼႆႉ ဢမ်ႇလီ။ ၶီႈလူင်ၶီႈလိုမ်း လိုမ်းၼႃႈလိုမ်းလင် ငိုၼ်းႁူဝ်ႈ လႆႈငိုၼ်းမႃးၵေႃႈသဵင်ႈ လႆႈငိုၼ်းမႃးၵေႃႈသဵင်ႈၼေႃႈ။ 099 3737 996 ဢၼ်ၼႆႉ ဢမ်ႇလီ။ 3773 ၺႃးၵႃးၽႃႇ ၺႃးလူတ်ႉၽႃႇ ၺႃးၽေး ၽေးၼမ် ၼႃႇ ၽေးၼမ် တၢင်းမႆႈၼမ် တုၵ်ႉၶၼမ်။ 064 071 8398 ဢၼ်ၼၼ်ႉလီ။ ပေႃးဝႃႈမၼ်းမီး 407 407 ၼႆႉ မၼ်းလီ။ 7 တင်း 0 ၼႆႉ ပွင်ႇၸပ်းၵၼ်ၼႆႉ ပဵၼ်တၢႆၽၢၵ်ႇ ၼႃႇ ပဵၼ်ၵူၼ်ႈၶိုၼ်ႈ ပဵၼ်ၵူၼ်ႈ ပဵၼ်ၶိုၼ်ႈ ပဵၼ်ၼႅတ်ႈ ပဵၼ်ၼႃ။ 4 တင်း 0 ၼႆႉ ပေႃးၸပ်းၵၼ်ၼႆႉ ၶၢဝ်ႇဢမ်ႇလီ ငၢဝ်းဢမ်ႇလီ ၼႃႇ။ လုင်းသြႃႇၶႃႈ 67 67 ၼႆႉ ပဵၼ်မူၺ်ႉလူင်ဢေႃႈ။ 67 76 ၼႆႉ မူၺ်ႉလူင်ဢေႃႈ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေး ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ၼႃႇ။ တၢင်းႁၵ်ႉ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းဢမ်ႇလီၶႃႈ။ ဢၼ်ၼႆႉၵေႃႈ ဢမ်ႇလီ 0 ၼမ်ၼႃႇ ၼႃႇ။ 062 910082 ဢၼ်ၼႆႉ ဢမ်ႇလီ။ 0 ၼႆႉ ပဵၼ်ယေႃးၵႃႇ 0 ၼႆႉ ငိုၼ်းႁူဝ်ႈ ၼႃႇ။ 088 410 338 ဢၼ်ၼႆႉမၼ်းလီ ဢၼ်ၼႆႉမၼ်းလီၶႃႈ။ 094 899 0 ၼမ်ၼႃႇ ၼႃႇ ပေႃးမီးသုၼ်ၼမ်ၼႆႉ မၼ်းလီ၊ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ 094 2643 6245 ဢၼ်ၼႆႉ လီတႄႉတႄႉဝႃႈၼႃႇ၊ ဢၼ်ၼႆႉ လီတႄႉ ဢၼ်ၼႆႉ လီတႄႉတႄႉၶႃႈ၊ လီတႄႉလီဝႃႈၼႃႇ။ 092 832 6152 ၼႆႉ လွမ်တူၺ်းတူဝ်ငိုၼ်းၼႆႉ မၼ်းမီးငိုၼ်းၼေႃႈ၊ တေၵၢဝ်ႇငိုၼ်းၵေႃႈလႆႈၸႂ်ႉ ပေႃးမီးငိုၼ်းၼႆႉ မၼ်းမီးငိုၼ်းဢႃႈ ၸႂ်ႉၵေႃႈမီးငိုၼ်းဢႃႈ တေႁိုဝ် တေၵၢဝ်ႇငိုၼ်းၵေႃႈလႆႈ လဵင်ႉၵၼ် လူဝ်ႇသိုဝ်ႉၵိၼ် လူဝ်ႇသိုဝ်ႉယမ်ႉ လူဝ်ႇၸႂ်ႉၸၢႆႇ တေဢဝ်ငိုၼ်းၵေႃႈလႆႈၸႂ်ႉ ပေႃးမီးငိုၼ်းၼႃႇ။ ႁႃမႂ်ႇ 094 6388 782 ဢၼ်ၼႆႉ မီးငိုၼ်းၼမ်ဢႃႈ၊ မီးငိုၼ်းၼမ်ၸႃႉ၊ 782 ၼႆႉ မီးငိုၼ်းၼမ်ၸႃႉ၊ ၸႂ်ႉၵႂႃႇႁိုင်ႁိုင်ဢႃႈ ၼႃႇ၊ ၸႂ်ႉႁိုင်ႁိုင် လူဝ်ႇၵႆႉႁဵတ်းၵၢၼ်ႁဵတ်းငၢၼ်းၼႃႇ။ 061 768 6056 ဢၼ်ၼႆႉဢမ်ႇလီ၊ 7667 ၼႆႉ မူၺ်ႉလူင်၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ယူႇၵူၼ်းလႂ်တီႈ ၽၢတ်ႇၵၼ်ယၢၼ်ၵၼ်ၼႃႇ၊ တၢင်းႁၵ်ႉၵေႃႈယၢၼ်ၵၼ်ၼႃႇ။ ဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ ႁႃမႂ်ႇၶႃႈ 094 094 6411 528 ၼႃႇ။ ၸႂ်ႉလႆႈၶႃႈ။ 061 987 2021 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉ။ ဢၼ်ၼႆႉတႄႉဢမ်ႇလီယဝ်ႉလႃႈ။ ၵူၼ်းၸႂ်ႉ 02 ၼႆႉၼႃႇ ၵူၼ်းၸႂ်ႉ 02 ၼႆႉ မီးလုၵ်ႈယၢပ်ႇ ၼၼ်ႉမီးလုၵ်ႈ ငိုၼ်းၶမ်းၵေႃႈမီး ယေႃးၵႃႇသမ်ႉပဵၼ် ယေႃးၵႃႇသမ်ႉၼမ်ၼႃႇ ၵမ်းပဵၼ်ၼႂ်းသႆႈ ၵမ်းပဵၼ်ၼႂ်းပုမ် ၵမ်းပဵၼ်ၼႂ်းတွင်ႉ ယေႃးၵႃႇၼမ်ၼႃႇ 02 ၼႆႉၼႃႇ ဢဝ်ပႅတ်ႈႁႂ်ႈၼႃႇ။ ၵူၼ်းၵေႃႉၼႆႉမီး 084 611 6227 ဢၼ်ၼႆႉၽၢၼ် ၽၢၼ် ၼိုင်ႈႁိုင်ၼိုင်ႈၽၢၼ်။ ပေႃးမီး 27 72 ၼႆႉ ၽၢၼ်တႄႉတႄႉၼႃႇ ၽၢၼ်ငိုၼ်းၼႆႉ။ 061 768 မၼ်းၵႆႉထၢမ်မႃးလူးၼႆႉ မၼ်းလီလူး။ 76 ၼႆႉ မၼ်းလီၼႆ လၢတ်ႈဢဝ်မႃးထႅင်ႈၵမ်းၼေႃႈ။ 7667 ၼႆႉ မၼ်းလီ ဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉ ယႃႇပေၵဵပ်းဝႆႉ ဢဝ်ထိုမ်ႈပႅတ်ႈႁႂ်ႈ ၼႃႇ။ 6776 ၼႆႉ မၼ်းလီ 098 913 2564 ဢၼ်ၼႆႉၵေႃႈ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈၼႃႇ။ 087 4622 486 ဢၼ်ၼႆႉလီၶႃႈ။ 087 549 6610 ဢၼ်ၼႆႉမၼ်းလီ။ ပေႃးဝႃႈ 10 ၼႆႉ ပဵၼ်ႁူဝ်ၶႆႈၽၢႆႇလဵဝ်။ 10 ၼႆႉ ပဵၼ်ယေႃးၵႃႇ သၢႆတႃလူႉ ပဵၼ်ႁူဝ်ၸဵပ်း ပဵၼ်ဝတ်းငၢႆႈ ငိုၼ်းႁူဝ်ႈ မၼ်းမီးငိုၼ်း ငိုၼ်းမီး ဢၼ်ၼႆႉ ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 094 934 6587 ဢၼ်ၼႆႉလီဢေႃႈ။ 094 639 ၶႅမ်ႉဢေႃႈ။ 094 894 9647 ဢၼ်ၼႆႉၵေႃႈ ၶႅမ်ႉဢေႃႈ လီယူႇ။ 0622 864 987 ဢၼ်ၼႆႉၵေႃႈ လီယူႇ။ 099 228 9587 ဢၼ်ၼႆႉၵေႃႈ လီယူႇၼႃႇ။ 063 497 6897 ဢၼ်ၼႆႉ ဢမ်ႇလီ။ 76 67 ၼႆႉ မၼ်းဢမ်ႇလီ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 099 232 9253 ဢၼ်ၼႆႉ ၸႂ်ႉလႆႈၶႃႈ။ 099 95 5896 ဢၼ်ၼႆႉလီဢေႃႈ။ 095 128 908 ဢၼ်ၼႆႉ ဢမ်ႇလီ။ 089 8512 ဢၼ်ၼႆႉ ဢမ်ႇလီ။ 1221 ၼႆႉ တၢင်းႁၵ်ႉ ဢမ်ႇလီ။ 1221 ၼႆႉ ပိူၼ်ႈႁၵ်ႉႁဝ်း။ 0622 864 987 ဢၼ်ၼႆႉလီ။ 099 192 3495 ဢၼ်ၼႆႉၵေႃႈလီ။ 094 916 8963 ဢၼ်ၼႆႉၵေႃႈလီ။ 091 481 6026 ဢၼ်ၼႆႉဢမ်ႇလီ ဢမ်ႇလီၶႃႈ။ 81 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ။ ဢၼ်ၼႆႉၵေႃႈ 0944 34 0110 ဢၼ်ၼႆႉဢမ်ႇလီသေဢိတ်း၊ ဢၼ်ၼႆႉဢဝ်ပႅတ်ႈၵမ်းလဵဝ်။ ဢၼ်ၼႆႉလႆႈၼိုင်ႈႁိုင်ၼိုင်ႈၽၢၼ် ယေႃးၵႃႇၼမ်၊ ပေႃးႁိုင်မႃးမီးလူမ်းယွင်ႇ မီးလူမ်းယွင်ႇ ပဵၼ်ၵူၼ်းယွင်ႇ။ ၵူၼ်းယွင်ႇၼႆႉ ပဵၼ်ၵူၼ်းယွင်ႇၼၼ်ႉၼႃႇ။ ၶၼ်ဢမ်ႇလၢတ်ႈဢႃႈ ၵူၼ်းယွင်ႇၼႆႉ ပဵၼ်ႁိုဝ်ဝႃႈတႄႉ သူၵေႃႈ ပေႃးၸႂ်ႉႁိုင်ၵေႃႈ တေပဵၼ်ၼၼ်ႉၼႃႇ ပဵၼ်ၵူၼ်းယွင်ႇ။ 095 1258 908 ဢၼ်ၼႆႉမၼ်းဢမ်ႇလီ၊ 1221 ၵေႃႈဢမ်ႇလီ၊ 8008 ၵေႃႈဢမ်ႇလီ၊ ဢၼ်ၼႆႉဢမ်ႇလီၶႃႈ။ 097 957 9265 မီး 65 ၼၼ်ႉၼႃႇ၊ 65 ၼႆႉၶႅမ်ႉ။ 065 428 56 ဢၼ်ၼႆႉၵေႃႈလီယူႇ။ 061 442 9547 ဢၼ်ၼႆႉၵေႃႈလီယူႇ။ 093 1466 774 ဢၼ်ၼႆႉဢမ်ႇလီ။ 6776 ၼႆႉ မူၺ်ႉလူင် ဢမ်ႇတၼ်းတၢႆၵေႃႈတၢႆဢႃႈ၊ ၸဵဝ်းတၢႆၼႃႇ ၸဵဝ်းတၢႆၼႃႇ။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး ၼႃႇ။ ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ၽူဝ်မေးလႆႈယူႇၵေႃႉတီႈၵေႃႉတၢင်းၸိူင်ႉၼႆ၊ ႁၵ်ႉၵၼ်ၵေႃႈဢမ်ႇလႆႈၵၼ်၊ ငိုၼ်းၶမ်းၵေႃႈဢမ်ႇလီၼႃႇ၊ မၼ်းဢမ်ႇလွတ်ႈၽေး။ 094-643-5795 လီယဝ်ႉၶႃႈ။ ၼႆႉ 063-435-5796။ လႆႈၶႃႈ ၸႂ်ႉလႆႈ ၸႂ်ႉၵႂႃႇလႃႈ ပေႃးမီးငိုၼ်းၼမ်ၵေႃႈ သိုဝ်ႉၶႅမ်ႉၶႅမ်ႉ။ 062-664-5478 ဢၼ်ၼႆႉလီဢႃႈ။ 78 ၵေႃႈလီ၊ 54 ၵေႃႈလီ၊ 64 ၵေႃႈလီ၊ 66 ၵေႃႈလီ။ 095-077-7897 ဢၼ်ၼႆႉမၼ်းလီ ဢမ်ႇလီလႃးလႃးၼႆႉ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 095-077-897 ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈ။ 062-858-393 ဢၼ်ၼႆႉလီဢႃႈ။ ၸဝ်ႈဢွၼ်ႇထုင်ႉသၢမ်သိူဝ် ၸဝ်ႈဢွၼ်ႇထုင်ႉသၢမ်သိူဝ် 094-835-2645။ ဢိူဝ်ႈ ၼႆႉလီၵႄႈ ၶႅမ်ႉၵႄႈ။ 085-3255-47။ မီးငိုၼ်းႁႂ်ႈတူဝ်ၵေႃႈၼႆႉၶႃႈ။ မီးငိုၼ်း တေႁၵ်ႉၵေႃႈမၼ်ႈၵိုမ်း တေလိုမ်းၵေႃႈႁဵတ်းလႆႈ။ မၼ်းမီးငိုၼ်းၼႃႇ။ မၢႆၽူင်းၵေႃႉၼႆႉ မၼ်းမီးငိုၼ်း ဢဝ်ပႅတ်ႈႁႂ်ႈၵေႃႈလႆႈ။ ပေႃးဢမ်ႇၶႂ်ႈပႅတ်ႈၵေႃႈ သိုဝ်ႉမႂ်ႇထႅင်ႈပိူဝ်ႈ။ ပေႃးၶႂ်ႈၸႂ်ႉၵေႃႈ ၸႂ်ႉလႆႈ တႄႇမၼ်းမီးငိုၼ်း။ 080-4986-255 ဢၼ်ၼႆႉ သုၼ်ၼမ်ၼႃႇ။ 0988-086-976 ဢၼ်ၼႆႉဢမ်ႇလီ၊ 76 67 ၼႆႉဢမ်ႇလီ။ 087-458-6624 ဢၼ်ၼႆႉလီဢႃႈ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ၶွပ်ႈၶုၼ်းၶႃႈ။ 065-258-283 ဢၼ်ၼႆႉလီဢႃႈ ၼႃႇ လီၶႃႈ။ ထၢမ်မႃးၶႃႈ ထၢမ်မႃးၶႃႈ။ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၶႂ်ႈထၢမ် မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇမီးတၢင်းႁၵ်ႉ မၢႆၽူင်းၸွင်ႇမီးပိင်ႇၺႃႇ မၢႆၽူင်းၸွင်ႇလွတ်ႈၽေး ထၢမ်မႃးလႆႈၵူႈၵေႃႉၶႃႈ။ ၵမ်းၵေႃႈ လုင်းသြႃႇတေတႅမ်ႈတွပ်ႇပၼ် တႅမ်ႈပဵၼ်လိၵ်ႈတႆးၶိုၼ်းတွပ်ႇပၼ်ၶႃႈ။ ထၢမ်မႃးၼမ်ၼမ် ထၢမ်မႃးၼမ်ၼမ်ၶႃႈ။ ထၢမ်ၵူႈၵေႃႉ ပေႃးႁဝ်းထၢမ်ဢဝ် ႁဝ်းႁူႉဝႃႈလီဢမ်ႇလီ၊ ပေႃးလီၵေႃႈၸႂ်ႉယၢဝ်းယၢဝ်း၊ ပေႃးဢမ်ႇလီၵေႃႈႁႃမႂ်ႇ၊ ပေႃးဢမ်ႇလီၵေႃႈႁႃမႂ်ႇ၊ ပေႃးလီၵေႃႈၸႂ်ႉယၢဝ်းယၢဝ်းၼေႃႈ။ ပေႃးသူၸဝ်ႈၶႂ်ႈႁႂ်ႈငၢႆႈၼႆ သူၸဝ်ႈသိုဝ်ႉဝႆႉၵေႃႉဢၼ်ၵေႃႉဢၼ်ၼေႃႈၼႆ။ သိုဝ်ႉပပ်ႉၼႆႉ ၼိုင်ႈပပ်ႉ တေသူင်ႇပၼ်ၼႆ မီးၵႃႈလႂ်ၵေႃႈ သူင်ႇပၼ်လႆႈၼႃႇ။ သိုဝ်ႉပပ်ႉၼႆႉ ပေႃးသိုဝ်ႉပပ်ႉၼႆႉၼႆ ပေႃးသိုဝ်ႉပပ်ႉၼႆႉၼႆ တေမိူၼ်ၼင်ႇသလႃႇမီးႁိမ်းသူၼၼ်ႉၼႃႇ။ ၶႂ်ႈတူၺ်းတူဝ်လႂ် တူဝ်လႂ်ပွင်ႇဝႃႈႁိုဝ်၊ ဝၼ်းတိတ်ႉၸႂ်ႉၸိူင်ႉႁိုဝ်၊ ဝၼ်းၸၼ်ၸႂ်ႉၸိူင်ႉႁိုဝ်၊ ဝၼ်းဢင်းၵၢၼ်းၸႂ်ႉၸိူင်ႉႁိုဝ်၊ ၶႂ်ႈတၢင်းလူဝ်ႇႁဝ်းမီးၸိူင်ႉႁိုဝ်ၼႆၵေႃႈ တေလႆႈမႅၼ်ႈၸွမ်းၼင်ႇတၢင်းလူဝ်ႇႁဝ်း။ မၢႆၽူင်းၼႆႉ မၼ်းတေၵႂႃႇပဵၼ်ၽၢႆႇပဵၼ်ၽၢႆႇၵူၺ်း။ ပေႃးႁဝ်းၶႂ်ႈမီးငိုၼ်း ႁဝ်းၵေႃႈလူဝ်ႇသိုဝ်ႉမၢႆၽူင်းမီးငိုၼ်း။ ပေႃးႁဝ်းၶႂ်ႈမီးၵေႃႉႁၵ်ႉ ႁဝ်းၵေႃႈလူဝ်ႇသိုဝ်ႉမၢႆၽူင်းဢၼ်မီးၵေႃႉႁၵ်ႉ။ ပေႃးႁဝ်းၶႂ်ႈမီးပိၺ်ႇၺႃႇ ႁဝ်းၵေႃႈလူဝ်ႇသိုဝ်ႉမၢႆၽူင်းဢၼ်မီးပိၺ်ႇၺႃႇ။ ပေႃးႁဝ်းၶႂ်ႈထုၵ်ႇႁူၺ် ပေႃးၶႂ်ႈတိူဝ်ႉထီႇ ၶႂ်ႈပွၵ်ႈထီႇ ႁဝ်းၵေႃႈလူဝ်ႇသိုဝ်ႉမၢႆၽူင်းပွၵ်ႈထီႇ။ ပေႃးႁဝ်းၶႂ်ႈၵႃႉၶၢႆ ႁဝ်းၵေႃႈလူဝ်ႇသိုဝ်ႉမၢႆၽူင်းၵႃႉၶၢႆ ၸိူင်ႉၼႆၵူၺ်း။ မၢႆၽူင်းၼႆႉမၼ်း ၼိုင်ႈဢၼ် ၼိုင်ႈဢၼ်ၼႆႉလႆႈ မၼ်းလႆႈၵူႈမဵဝ်းၼႃႇ မၼ်းလႆႈၵူႈမဵဝ်း။ ပေႃးလႆႈတၢင်းႁၵ်ႉၵေႃႈ တေဢမ်ႇလႆႈလွင်ႈငိုၼ်း၊ ပေႃးလႆႈလွင်ႈငိုၼ်းၵေႃႈ တေဢမ်ႇလႆႈလွင်ႈတေႃႇလွင်းၼႃႇ။ ၵူၺ်းၵႃႈ မၢင်ဢၼ်တႄႉ မီးၸေး ၸေး တေဝႃႈၵၢၼ်ၼႃႇ ၵၢၼ်ၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၶၢႆၵၼ် ငိုၼ်းထႆးၼႆႉ ၼိုင်ႈဢၼ်ၼႆႉ လၢၼ်ႉပၢႆဢႃႈ လၢၼ်ႉႁႃႈ ၼႃႇ လၢၼ်ႉႁႃႈ။ ပေႃးဝႃႈ ဢၼ်ၶႅမ်ႉၶႅမ်ႉၼႆႉ မိူဝ်ႈၵႆႈၼႆႉ ၵႂႃႇတီႈ ပေႃႇရိသတ်းမႃးၼႆႉ 700,000 ဝႃႈ 600,000 ဝႃႈ 500,000 ဝႃႈ မၼ်းၶိုၼ်ႈပဵၼ်သႅၼ်ၼႃႇ ၼႃႇ။ ပေႃးဝႃႈ 150,000 ၼႆႉ ၶႅမ်ႉတၢၼ်ႇတၢၼ်ႇၵူၺ်းၵွၼ်ႇၼႃႇ။ ငိုၼ်းထႆး ငိုၼ်းထႆး ၼိုင်ႈဢၼ်ၼႆႉ 150,000၊ မၢင်ဢၼ်ၵေႃႈ 60,000 70,000 ၼႃႇ၊ မၢင်ဢၼ်ၵေႃႈ 50,000 60,000 36,000 ယင်းမီးယူႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈ လဵပ်ႈႁဵၼ်းတူၺ်းတႄႉတႄႉတႄႉ သူၸဝ်ႈတေႁၼ်ဢဝ်ၵူၺ်းဝႃႈ မၢႆၽူင်းၼႆႉ ပိူၼ်ႈၸႂ်ႉၸိူင်ႉႁိုဝ်ၼႃႇ။ ၵူၼ်းသထေးၶဝ်ၼႆႉ ၶဝ်ၸႂ်ႉတူဝ်လီလီၼႆႉ ၶဝ်ဢမ်ႇၸႂ်ႉ ၸိူဝ်းလိူဝ်ၸရႃႇၵူၺ်း။ မၢႆၽူင်းသထေးၼႆႉ ၶဝ်ၸႂ်ႉဢၼ်လီၵူၺ်း၊ ပေႃးဢမ်ႇလီ ၶဝ်ဢမ်ႇၸႂ်ႉ။ ၶဝ်မီးငိုၼ်း ၶဝ်လိူၵ်ႈသိုဝ်ႉဢၼ်လီၸႂ်ႉ။ 168789 ၼႆႉ ႁႃတူၺ်းလူး ၸွင်ႇမီးႁိုဝ်။ သူၸဝ်ႈႁႃတူၺ်းလူး 168789၊ 6168၊ 4168၊ 5168၊ 9168၊ 789၊ 789 ၼႆႉ သူၸဝ်ႈႁႃတူၺ်းလူး သူၸဝ်ႈၸွင်ႇႁၼ်ႁိုဝ်။ သထေးၶဝ်သိုဝ်ႉၸႂ်ႉမူတ်းဢႃႈ။ မၼ်းမီးၶၢႆဢႃႈ တေႃႈလဵဝ်ၼႆႉ မီးငိုၼ်းပဵၼ်သႅၼ်ၵေႃႈ ဢမ်ႇသိုဝ်ႉလႆႈဢႃႈၼႃႈ။ ၼၼ်ႉၼႃႇ မၢႆၽူင်းလီၼႆႉ ပိူၼ်ႈသိုဝ်ႉၵႂႃႇမူတ်းဢႃႈ။ ပီႈၼွင်ႉတႆးႁဝ်း လူဝ်ႇလႆႈမီးပိင်ႇၺႃႇ၊ လူဝ်ႇလႆႈႁႃတၢင်းႁူႉ၊ လူဝ်ႇလႆႈလေႉလႃႇ ၼႃႈ။ ႁဝ်းၵိူတ်ႇပဵၼ်ၵူၼ်းမႃးၼႆႉ ၵုသူဝ်ႇလီဢိူဝ်ႈ၊ ၵူၺ်းၵႃႈ ႁဝ်းလူဝ်ႇႁႃတၢင်းႁူႉသႂ်ႇတူဝ် ၼႃႈ၊ ႁႃတၢင်းႁူႉသႂ်ႇတူဝ်။ ၵၢၼ်ႁႃတၢင်းႁူႉၼႆႉ မီးလၢႆတၢင်း မီးၼမ်ၼႃႇ ၼေႃႈ၊ မၼ်းမီးလၢႆမဵဝ်းၼႃႇ ၼႃႈ။ ၶဝ်ႈၵႂႃႇၼႂ်းယူႇထုပ်ႉ ၶဝ်ႈၵႂႃႇၼႂ်းယူႇထုပ်ႉ ထွမ်ႇၼမ်ၼမ်ၼႃႈ၊ မီးၵူႈမဵဝ်းဢႃႈ။ ႁဝ်းၶႂ်ႈလၵ်းလႅမ် ႁဝ်းၶႂ်ႈမီးတၢင်းႁူႉ ႁဝ်းၶႂ်ႈမေႃလၢတ်ႈမေႃၸႃ ႁဝ်းတွင်ႈၵႂႃႇ ၶဝ်ႈၵႂႃႇၼႂ်း ယူႇထုပ်ႉ ႁႂ်ႈၵႂႃႇတူၺ်း။ ပေႃးႁဝ်းဢမ်ႇလေႉလႃႇၼႆ ႁဝ်းတေပဵၼ်ၵူၼ်းဢမ်ႇတၼ်းပိူၼ်ႈ ႁဝ်းဢမ်ႇၶိုတ်းပိူၼ်ႈ ပိူၼ်ႈတေၸႂ်ႉၵိၼ်ႁဝ်းလၢႆလၢႆ။ ပိူၼ်ႈတေပေႉၵိၼ်ႁဝ်း ပိူၼ်ႈတေၸႂ်ႉၵိၼ်ႁဝ်း။ ပေႃးႁဝ်းလႅတ်း ပေႃးႁဝ်းလၵ်း ပိူၼ်ႈၵေႃႈဢမ်ႇၸႂ်ႉႁဝ်းလႆႈ ၸႂ်ႉလၢႆလၢႆၼႆႉ ဢမ်ႇလႆႈဢႃႈ ၼႃႈ။ လူဝ်ႇလေႉလႃႇၼမ်ၼမ် လူဝ်ႇလဵပ်ႈႁဵၼ်းၼမ်ၼမ် ၼႃႈ လူဝ်ႇႁႃတၢင်းႁူႉၼမ်ၼမ် ႁႂ်ႈမီးသတိ ႁႂ်ႈမီးပိၺ်ႇၺႃႇ မီးသတိပိၺ်ႇၺႃႇၼႃႈ။ ၼႃႈ ၵိုတ်းထႅင်ႈ 5 ၼႃးထီးၼႆႉ တူၺ်းထႅင်ႈဢိတ်းၼိုင်ႈၼႃႈ။ ၵမ်းၵေႃႈ တေတွပ်ႇပၼ်ၵူႈၵေႃႉယူႇ တေတွပ်ႇပၼ်ၵူႈၵေႃႉ ဢၼ်တီႈထၢမ်မႃးၼႆႉ မိူဝ်ႈလဵဝ်ၼႆႉ တေတူၺ်းပၼ်ဢၢင်ႈဢိင် ၵေႃႈယၢမ်းၵေႃႈ ၵိုတ်းထႅင်ႈ 5 ၼႃးထီး 5 မိၼိတ်ႉၼႃႈ 5 မိၼိတ်ႉ။ 061 168 5628။ ၼႆႉၶႅမ်ႉၸႃႉၼႆႉ 168 ၼႆႉၶႅမ်ႉၸႃႉ။ 168 ၼႆႉ ပဵၼ်သထေး။ ၼိုင်ႈ ပွင်ႇဝႃႈ ပဵၼ်ထီႉၼိုင်ႈ၊ ႁူၵ်း ပွင်ႇဝႃႈ ငၢႆႈၵူႈမဵဝ်း၊ ပႅတ်ႇ ပွင်ႇဝႃႈ သထေး။ လီၼႆႉ။ 098 787 2935 မၼ်းမီး 72 ဢႃႈ၊ 7227 ၼႆႉ မၼ်းမီးငိုၼ်း။ 094 916 8963 ဢၼ်ၼႆႉ လီၶႃႈ လီ။ 094 328 6852 ဢၼ်ၼႆႉၵေႃႈ လီၶႃႈ လီ။ 089 431 5502 ဢဝ် 8 ၵမ်းလဵဝ်ဢႃႈ မၼ်းလီၼႃႈ မၼ်းလီ။ ပေႃးတႅမ်ႈၼမ်ၼႆၼႆႉ ၼွင်ႉသႅမ် မၼ်းဢၢၼ်ႇပၼ်လႆႈလႃႈ။ လူဝ်ႇတႅမ်ႈဢၼ်လဵဝ်ၵူၺ်း။ ထၢမ်လၢႆၵမ်း ထၢမ်ထႅင်ႈၵမ်းႁႂ်ႈၼႆႉ ၼိုင်ႈၵမ်းၼႆႉ ဢၢၼ်ႇ ၼွင်ႉသႅမ်ဢၢၼ်ႇလႆႈၼိုင်ႈထႅဝ်ၵူၺ်း။ ပေႃးသွင်ထႅဝ်ၼႆႉ မၼ်းႁိုဝ်တၼ်းဢၢၼ်ႇဢႃႈ မၼ်းလႅၼ်ႈၶိုၼ်ႈၵႂႃႇပႅတ်ႈဢႃႈ။ 061 984 9538။ 099 197 4269 ဢၼ်ၼႆႉလီဢႃႈ။ 086 976 5395 ဢၼ်ၼႆႉဢမ်ႇလီ ဢမ်ႇလီၶႃႈ။ 063 518 81590 ဢၼ်ၼႆႉဢမ်ႇလီ။ 8118 ၼႆႉဢမ်ႇလီ။ 81 ၼႆႉ ပဵၼ်ၵူၼ်းၸႂ်ၵူတ်ႉ ပဵၼ်ၵူၼ်းၸႂ်ၵူတ်ႉ။ 81 ၼႆႉ ပဵၼ်ၵူၼ်းၶီႈပႅတ်ႉၶီႈလႅၼ်။ ႁဝ်းၵေႃႈပဵၼ်ၵူၼ်းၶီႈပႅတ်ႉ ႁဝ်းၵေႃႈပဵၼ်ၵူၼ်းၶီႈလႅၼ်။ ပိူၼ်ႈၵေႃႈၶီႈလႅၼ် ပိူၼ်ႈၵေႃႈၶီႈပႅတ်ႉ။ ၵူတ်ႉတေႃႇၵူတ်ႉ လိင်းတေႃႇလိင်း ဢမ်ႇလီတေႃႇဢမ်ႇလီၼႃႇ။ ပေႃးၵူၼ်းမီး 18 ၼႆႉၼႃႇ ႁဝ်းၵေႃႈပဵၼ်ၵူၼ်းဢမ်ႇလီ၊ ၵႂႃႇၺႃးၵူၼ်းၵေႃႈ ပဵၼ်ၵူၼ်းၵႂႃႇၺႃးၵေႃႉဢမ်ႇလီမၼ်း။ ပေႃးဝႃႈႁႅင်းမၼ်း လုတ်ႇၵၼ် ႁႂ်ႈၺႃးၵၼ်ၼႃႇ။ ႁဝ်းၵေႃႈပဵၼ်ၸိူင်ႉၸႂ်ၵူတ်ႉ ၵူတ်ႉၵိၼ်ပိူၼ်ႈ လႅၼ်ၵိၼ်ပိူၼ်ႈ။ သမ်ႉတေၵႂႃႇၺႃးၸိူင်ႉၼၼ်ၶိုၼ်းၼိုင်ႈၵေႃႈယဝ်ႉ၊ ၵႂႃႇၺႃးၵူၼ်းၶီႈပႅတ်ႉၶီႈလႅၼ် ပႅတ်ႉၵိၼ်ပိူၼ်ႈ လႅၼ်ၵိၼ်ပိူၼ်ႈၶိုၼ်းမိူၼ်ၵၼ်ၼႃႇ။ ပေႃးဝႃႈ 18 ၼႆႉ မၼ်းဢမ်ႇလီ။ ဢၼ်တီႈဢမ်ႇလီၼႆႉၼႃႇ 1221 တၢင်းႁၵ်ႉဢမ်ႇလီ။ 1331 ၸႂ်မႆႈၸႂ်ၵႅမ် တေႃးသယႂ်ႇၸႂ်ပိတ်း မၼ်းဢမ်ႇမီးလၢပ်ႈ။ 1881 ၺႃးပႅတ်ႉၺႃးလႅၼ်။ 2772 ၽၢၼ်ငိုၼ်း။ 3773 ၺႃးၽေး ၺႃးၽေးၼမ် ၺႃးၵႃးၽႃႇ လူတ်ႉၽႃႇ။ 6776 မူၺ်ႉလူင်ၼႃႇ။ ၸိူဝ်းၼႆႉ မၼ်းလီၼႃႇ မၼ်းလီတူဝ်။ 0876784338 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈလႄႈ ပေႃးဝႃႈမၼ်းမီး 6776 ၼႃႇ။ 0619849538 ဢၼ်ၼႆႉ လီယူႇၶႃႈ လီယူႇ။ ၵူၺ်းၵႃႈ မၼ်းမီးငိုၼ်း မီးငိုၼ်း ငိုၼ်းၼႆႉ တိုတ်ႉႁူဝ်လုတ်ႈႁၢင်ၼႃႇ၊ ငိုၼ်းၼႆႉ တိုတ်ႉႁူဝ်လုတ်ႈႁၢင် ငိုၼ်းမၼ်းဢမ်ႇပေႃးၸႂ်ႉ ငိုၼ်းၵႄႇၼႃႇ။ 0993835586 ဢၼ်ၼႆႉ လီယူႇၶႃႈ။ 0993955896 ဢၼ်ၼႆႉ လီယူႇ။ 0992784764 ဢၼ်ၼႆႉ ဢမ်ႇလီ၊ 27 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႄႈ။ 76 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 0894765749 ဢၼ်ၼႆႉၵေႃႈဢမ်ႇလီ ပေႃးဝႃႈမၼ်းမီး 76၊ 76 67 ၼႆႉ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီ။ 0638363816 ၼႃႇ မီး 81 ၼႃႇ။ ပေႃးမီး 81 ၼႆႉ ပဵၼ်ၵူၼ်းၸႂ်ၵူတ်ႉ ပဵၼ်ၵူၼ်းၶီလႅၼ်ၵိၼ်ပိူၼ်ႈ ပႅတ်ႉၵိၼ်ပိူၼ်ႈ ၵဝ်းၵိၼ်ပိူၼ်ႈ ယိမ်ဢမ်ႇၶႂ်ႈတႅၼ်း ယိမ်ဢမ်ႇၶႂ်ႈၶိုၼ်း သမ်ႉၶိုၼ်းၵႂႃႇၺႃးၵူၼ်းၸိူင်ႉၼၼ်ၵေႃႈ ၵႂႃႇၺႃးၵူၼ်းၶီပႅတ်ႉၶီလႅၼ်တႄႉၼႃႇ ၺႃးပိူၼ်ႈပႅတ်ႉပိူၼ်ႈလႅၼ်မၼ်း မၼ်းၵေႃႈၸၢင်ႈပႅတ်ႉ ပိူၼ်ႈၵေႃႈပႅတ်ႉမၼ်းၶိုၼ်းၼႃႇ မၼ်းၵေႃႈၸၢင်ႈလႅၼ် ပိူၼ်ႈၵေႃႈလႅၼ်မၼ်းၶိုၼ်း မၼ်းၵေႃႈၶီၵဝ်း ပိူၼ်ႈၵေႃႈၵဝ်းမၼ်းၶိုၼ်း ၶီပႅတ်ႉ ၶီလႅၼ် ၶီၵဝ်း မၼ်းၵေႃႈၵႂႃႇၺႃးၸိူင်ႉၼၼ်ၶိုၼ်းၼႃႇ။ မၼ်းလီ 8118 ၼႆႉ မၼ်းလီၶႃႈ။ လပ်းသိင်ႇ လပ်းသိင်ႇ ပေႃးဝႃႈၸၢတ်ႈပၢၼ်ၼႆႉ လပ်းသိင်ႇၽိတ်းဢႃႉ မၼ်းလႅင်းလႅဝ်။ 0992547889 ဢၼ်ၼႆႉလီဢႃႉ။ 0945781256 ဢၼ်ၼႆႉဢမ်ႇလီ၊ 81 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ။ 0628297986 ဢၼ်ၼႆႉလီဢႃႉ။ ယိၼ်းၸူမ်းၶႃႈ။ 094060448 ဢၼ်ၼႆႉဢမ်ႇလီ သုၼ်ၼမ်ၼႃႇ။ 0619355968 ၼၼ်ႉၼႃႇ ဢၼ်ၼႆႉလီဢႃႉ လီဢႃႉ 68 ၼႆႉလီဢႃႉ။ 0945315863 ဢၼ်ၼႆႉမၼ်းမီး 1331 ၵေႃႈတေဝႃႈ 1331 ၼႆႉ လႆႈသတိဢိတ်းဢႃႉ သူပ်းၵျၢမ်း လၢတ်ႈဝႆး ၸႂ်ၵျၢမ်းၸႂ်ပိတ်း တေႃးသယႂ်ႇ ၸႂ်လမ်ငၢႆႈ လႆႈသတိ။ 0943425938 ၼႃႇ ဢၼ်ၼႆႉလီယူႇၶႃႈ။ ၵူၼ်းၸႂ်ႉ ပဵၼ်ၵူၼ်းၸၢႆး ၵူၼ်းယိင်း ဢမ်ႇႁူႉလႄႈ ၵူၼ်းၸၢႆးဢမ်ႇႁူႉ ၵူၼ်းယိင်းဢမ်ႇႁူႉ။ 0948514828 ဢၼ်ၼႆႉၵေႃႈ 828 ၼႆႉ မီးငိုၼ်းၼမ်ၸႃႉၼႆႉ။ 0897787694 ဢၼ်ၼႆႉဢမ်ႇလီ၊ 76 67 ၼႆႉ မၼ်းလီ။ 063 469 8758 ၼႃႇ ၸႂ်ႉလႆႈၶႃႈ။ 093 247 5632။ လႆႈၶႃႈ။ 062 691 0337 ဢၼ်ၼႆႉမၼ်းလီ။ 01 ၵေႃႈမၼ်းလီ၊ 03 ၵေႃႈမၼ်းလီ၊ 37 ၵေႃႈမၼ်းလီ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇႁဝ်းၶႃႈ၊ ယိၼ်းၸူမ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ ၵႃႈၼႆႉၵွၼ်ႇ ပၼ်ၼႆၵေႃႈ 10 မူင်းယဝ်ႉၼႃႇ လိူဝ်ႁိုဝ်ႁေၼွၼ်းၼႆႉၼႃႇ။ သြႃႇဝုၼ်ႇၶဝ်ဝႃႈ 10 မူင်းလႄႈ လူဝ်ႇၼွၼ်းတိၵ်းတိၵ်းဢႃႉ။ ပေႃးၶႂ်ႈႁႂ်ႈပၢႆးယူႇလီႁဝ်းၶႅမ်ႉၼႆ ပေႃး 10 မူင်းလႄႈ လူဝ်ႇၼွၼ်းတိၵ်းဢႃႉၼႃႇ။ ဢၼ်ၼႆႉၵေႃႈ လုင်းသြႃႇၵေႃႈ ယွၼ်းၼွၼ်းၵွၼ်ႇၼႃႇ။ မိူဝ်ႈၽုၵ်ႈမိူဝ်ႈႁိုဝ်း ႁူပ်ႉၵၼ်မႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈပဵၼ်သထေးလူင်၊ ႁႂ်ႈလွတ်ႈၽေး၊ ႁႂ်ႈမီးငိုၼ်းၼမ်ၼမ်၊ ႁႂ်ႈမီးပိင်ႇၺႃႇၼမ်ၼမ်၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ၊ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးမဵတ်ႉတႃႇလီ ၵုသူဝ်ႇလီ ၵၢမ်ႇလီ ပႃႇရမီႇ ဢမ်းၼၢတ်ႈမီးတဵမ်ထူၼ်ႈ၊ ႁႂ်ႈမီးပႃႇရမီႇ မီးဢမ်းၼၢတ်ႈတဵမ်ထူၼ်ႈၼႃႇ၊ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၼမ်ၼမ်ၶႃႈ။